ၸဵမ်မိူဝ်ႈသိုၵ်းမၢၼ်ႈယိုတ်းမိူင်းသေ လႅၼ်လိၼ်ဢၼ်တိတ်းၸပ်းတၢင်ႇၸိုင်ႈမိူင်း ဢမ်ႇၼိမ်သဝ်း ၵမ်းၵမ်းမီးပၼ်ႁႃ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁိမ်ၵဵပ်းၶွၼ်ႇၵၼ် ၸုမ်းၼိုင်ႈလႄႈၸုမ်းၼိုင်ႈ ဢမ်ႇၶဝ်ႈဢွၵ်ႇၵၼ်လႆႈ ၸဵမ်ၸိူဝ်းၼႆႉ။ မိူၼ်ၼင်ႇပွတ်းတၢင်းမိူင်းႁူမ်ႈတုမ်မၢၼ်ႈတွၼ်ႈၼိူဝ်ၼႆႉၵေႃႈ လိူဝ်သေမီးပၼ်ႁႃ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းမၢၼ်ႈၼင်ႇၵၼ်ယဝ်ႉ ၵူၼ်းမိူင်းသမ်ႉလႆႈသုၵ်ႉၸႂ်ၸွမ်းလွင်ႈလႅၼ်ၶႅၼ်ႇမိူင်းဢိၼ်းတီးယႃးထႅင်ႈ။ လွင်ႈၼႆႉ တုမ်ႉတိူဝ်ႉၾိင်ႈယူႇသဝ်းၸၢဝ်းၶိူဝ်း ဢၼ်ပၵ်းသဝ်းယူႇၸွမ်းသၢပ်ႇလႅၼ်လိၼ်ၼႆႉ ပႆႇမီးၽႂ်ႁၼ်ထိုင်လႄႈ ၵႄႈလိတ်ႈႁႃတၢင်းဢွၵ်ႇပၼ်။ လွင်ႈၼႆႉ ၶႃႈႁဝ်းၸၢႆးသိူဝ်ၸၢႆးမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းပၢၼ်လူင်ပွင်ၸိုင်ႈၼူၵ်ႉယုင်း ဢၼ်တေႃႇဢွင်ႇသၢၼ်းသူႉၵျီႇ ဢွၼ်ၼမ်းၼၼ်ႉတႄႉ လႅၼ်လိၼ်ဢိၼ်းတီးယႃးလႄႈ မိူင်းႁူမ်ႈတုမ်မၢၼ်ႈ တိတ်းၸပ်းၵၼ်ၼႆႉ ၵူၼ်းပိုၼ်ႉတီႈ ဢမ်ႇလူဝ်ႇဢဝ်ဝႂ်ၶႂၢင်ႉဝီႇသႃႇသင်သေ ၵႂႃႇမႃးသူႇၸူးၵၼ်လႆႈ ၼႂ်းၶွပ်ႇလႅၼ်လိၼ်တင်းသွင်ၾင်ႇ 16 ၵီႇလူဝ်ႇမီႇတႃႇ။ ဝၢႆးသေမိၼ်းဢွင်ႇလၢႆႇယိုတ်းဢႃႇၼႃႇယဝ်ႉၼၼ်ႉ ၼႂ်းပီ 2024 ၼၼ်ႉ ၾၢႆႇဢိၼ်းတီးယႃး ၶိုင်ၶႂ်ႈယႃႉပႅတ်ႈပိူင် ဢၼ်ၵူၼ်းမိူင်းတင်းသွင်ၾင်ႇ ၵႂႃႇမႃးၸူးၵၼ်ၸိူင်ႉၼၼ် ထိုင်တီႈပေႃးဝၢင်းၽႅၼ်တႃႇလွမ်ႉႁူဝ်ႉၶႅၼ်ႈပႅတ်ႈ။ ၽွင်းမိူဝ်ႈဢိၼ်းတီးယႃး တႄႇပၼ်သၢႆငၢႆဝႃႈ တေလွမ်ႉႁူဝ်ႉၼၼ်ႉ ၾၢႆႇလဵပ်ႈႁဵၼ်းလႅၼ်လိၼ်ၶဝ် တူၵ်းတၵ်ႉဝႃႈ လႅၼ်ၶႅၼ်ႈမိူင်းႁူမ်ႈတုမ်မၢၼ်ႈၸိူဝ်းၼႆႉ ၵမ်ႈၼမ်ပဵၼ်ႁူၺ်ႈပဵၼ်လွႆသုင်လႄႈ တႃႇလွမ်ႉႁူဝ်ႉတႄႉ တေဢမ်ႇငၢႆႈၼႆယူႇ။ ထႅင်ႈလွင်ႈၼိုင်ႈ မိူၼ်တင်းမႃးတုမ်ႉယွၵ်ႇသႂ်ႇ ပၼ်ႁႃၸၢဝ်းၶိူဝ်းတင်းသွင်ၽၢၵ်ႇ မီးပၼ်ႁႃၵၼ်ထႅင်ႈၵူၺ်း။ ဢိၼ်းတီးယႃးတႄႉ ဢမ်ႇဢဝ်လွင်ႈၸၢဝ်းၶိူဝ်းၸိူဝ်းယူႇၸွမ်းလႅၼ်ၶႅၼ်ႈၼႆႉပဵၼ်ယႂ်ႇသေ လူင်းမိုဝ်းႁဵတ်းႁူဝ်ႉယူႇ ဢမ်ႇၵိုတ်းဢမ်ႇယင်ႉ။ တေႃႇထိုင်ပီ 2026 ၼႆႉ ၾၢႆႇဢိၼ်းတီးယႃး ႁဵတ်းႁူဝ်ႉၵင်ႈယဝ်ႉထိုင် 20 လၵ်းၸမ်ၸမ်။ ဢိၼ်းတီးယႃးလႄႈ မိူင်းႁူမ်ႈတုမ်မၢၼ်ႈၼႆႉ လႅၼ်လိၼ်ဢၼ်တိတ်းၸပ်းၵၼ်ဝႆႉ မီးမွၵ်ႈလၵ်း 1000 ပၢႆ။ ပွတ်းတၢင်းၾင်ႇမိူင်းမၢၼ်ႈၼႆႉ တိတ်းၸပ်းဝႆႉ မိူၼ်ၼင်ႇ ၸႄႈမိူင်းၶၢင်၊ ၸႄႈၵႅင်း၊ ၸႄႈမိူင်းၶျၢင်း။ ၾင်ႇတၢင်းဢိၼ်းတီးယႃးတႄႉ တိတ်းၸပ်းဝႆႉ မိူင်းဢရုၼ်းၼႃးၶျၼ်းပရတဵတ်ႈ၊ မိူင်းၼႃႇၵလႅၼ်း၊ မိူင်းမၼီႇပူဝ်း လႄႈ မီႇၸူဝ်ႇရမ်ႇ။ တႃႇၵၢင်ႈႁူဝ်ႉၶႅၼ်ႈလႅၼ်လိၼ်တိတ်းၸပ်းၵၼ်ၼႆႉ လူင်ပွင်ၸိုင်ႈသုၼ်ၵၢင်မိူင်းဢိၼ်းတီးယႃး တႅပ်းတတ်းတႃႇလူင်းမိုဝ်းႁဵတ်းမိူဝ်ႈၼႂ်း 2024 ဢၼ်ၸႂ်ႉငိုၼ်းၼပ်ႉတေႃႇလႃႇ 3 ပီႇလီႇယၼ်ႇ ၼႂ်းၶၢဝ်းတၢင်း 10 ပီ ႁႂ်ႈယဝ်ႉတူဝ်ႈၼႆယူႇ။ ၼင်ႇႁိုဝ်ၵူၼ်းပေႃးတေဢမ်ႇၶၢမ်ႈလႆႈ ဢမ်ႇၶိုၼ်ႈလႆႈၼၼ်ႉ ႁူဝ်ႉၼႆႉ တေႁဵတ်းႁႂ်ႈၵႅၼ်ႇၶႅင်ၼႅၼ်ႈၼႃသေဢမ်ႇၵႃး တေသႂ်ႇပႃးၵွင်ႈထၢႆႇ ႁႂ်ႈတူၺ်းလႅၼ်ၶႅၼ်ႈၸွတ်ႇတူဝ်ႈလႆႈၼႆ ဢိၼ်းတီးယႃး ဢဵၼ်းဢၢၼ်းဝႆႉၼင်ႇၼႆ။ ၾၢႆႇဢိၼ်းတီးယႃးတႄႉ ပၼ်ၶေႃႈဢၢင်ႈဝႃႈ တႃႇမီးလွင်ႈႁူမ်ႇလူမ်ႈလႅၼ်လိၼ် ယွၼ်ႉဝႃႈ ဝၢႆးသေသိုၵ်းမၢၼ်ႈယိုတ်းမိူင်းယဝ်ႉ ၵူၼ်းမိူင်းႁူမ်ႈတုမ်ပၢႆႈဢွၵ်ႇမိူင်းၼမ် ၸိူဝ်းလတ်းၶဝ်ႈၾင်ႇဢိၼ်းတီးယႃးၵေႃႈၼမ်။ မိူဝ်ႈၼႂ်းပီ 2023 ၼၼ်ႉၵေႃႈ မီးပၼ်ႁႃယႃႈမဝ်းၵမ်လႄႈ ပၼ်ႁႃၸုမ်းယိပ်းၵွင်ႈၵၢင်ႇၸွမ်းလႅၼ်လိၼ် တီႈမိူင်းမၼီႇပူဝ်းလႄႈ တႃႇၵုမ်းလႆႈလီလီၼၼ်ႉ ၸင်ႇၶႂ်ႈႁဵတ်းႁူဝ်ႉၶႅၼ်ႈၼႆယူႇ။ ၸၢတ်ႈၸိုင်ႈလုမ်ႈၾႃႉၵေႃႈ ယၢမ်ႈပိုၼ်ၽၢဝ်ႇဝႆႉဝႃႈ ၼႂ်းပီ 2021 ၼၼ်ႉ ၵူၼ်းၸိူဝ်းလုၵ်ႉမိူင်းႁူမ်ႈတုမ်မၢၼ်ႈသေ ပၢႆႈၽေးၶဝ်ႈဢိၼ်းတီးယႃး ၼပ်ႉႁူဝ်လၢၼ်ႉမၼ်း။ လွင်ႈၸိူဝ်းၼႆႉ တုမ်ႉတိူဝ်ႉလွင်ႈၼိမ်သဝ်းၼႂ်းဢိၼ်းတီးယႃးလႄႈ ၸင်ႇလွမ်ႉႁူဝ်ႉ။ ၾၢႆႇဢိၼ်းတီးယႃးတႄႉ ႁၼ်ၼင်ႇၼၼ်သေတႃႉ ၸၢဝ်းၶိူဝ်းၼႂ်းပိုၼ်ႉတီႈ ၸိူဝ်းပၵ်းသဝ်းယူႇၸွမ်းသၢပ်ႇလႅၼ်လိၼ် ပီယၢဝ်းၶၢဝ်းႁိုင်ၼႆႉသမ်ႉ ႁၼ်ထိုင်ဝႃႈ ယွၼ်ႉႁဵတ်းႁူဝ်ႉၶႅၼ်ႈၼႆႉ မၼ်းတုမ်ႉတိူဝ်ႉၾိင်ႈယူႇသဝ်းၵိၼ်သၢင်ႈၸၢဝ်းၶိူဝ်းပိုၼ်ႉတီႈ။ ၸင်ႇၼၼ်လႄႈ ၵူၼ်းပိုၼ်ႉတီႈ ဢွၼ်ၵၼ်သၢၼ်ၶတ်းမႃးလၢႆၵမ်း။ ယွၼ်ႉဝႃႈ ၸၢဝ်းၶိူဝ်းၸိူဝ်းယူႇတိတ်းၸပ်းလႅၼ်ၶႅၼ်ႈဢိၼ်းတီးယႃးလႄႈ မိူင်းႁူမ်ႈတုမ်မၢၼ်ႈၼႆႉ ပဵၼ်ၸိူဝ်ႉၶိူဝ်းၼိူဝ်ႉလိူတ်ႈသၢႆလဵဝ်ၵၼ် မိူၼ်ၼင်ႇ မီႇသူဝ်ႇလႄႈၶျၢင်း။ ၶိူဝ်းမီႇသူဝ်ႇလႄႈၶျၢင်းၼႆႉ မၵ်းမၼ်ႈဝႃႈပဵၼ်ၶိူဝ်းလဵဝ်ၵၼ်။ မီႇသူဝ်ႇယူႇၾင်ႇမိူင်းဢိၼ်းတီးယႃး၊ ၶျၢင်းယူႇၾင်ႇမိူင်းႁူမ်ႈတုမ်မၢၼ်ႈၼႆသေတႃႉ ဢမ်ႇတွၼ်ႉမီးပၼ်ႁႃသင်ၵၼ် ၶဝ်ႈဢွၵ်ႇၵၼ်မႃးတႃႇသေႇ။ ၵမ်းၼႆႉသမ်ႉ တေႁဵတ်းႁူဝ်ႉၶႅၼ်ႈပႅတ်ႈတင်းပိုၵ်းၸိူင်ႉၼႆလႄႈ ၸၢင်ႈႁဵတ်းႁႂ်ႈၸၢဝ်းၶိူဝ်းတႅၵ်ႇၵၼ်ထႅင်ႈ၊ တေဢမ်ႇၸၢင်ႈၸမ်ၸႂ်ၵၼ်လႆႈသေ ၸၢင်ႈမီးပၼ်ႁႃၸၢဝ်းၶိူဝ်းမႃးၸွမ်းၾၢႆႇလင်ထႅင်ႈ။ ၽူႈလဵပ်ႈႁဵၼ်းလွင်ႈလႅၼ်လိၼ်ၶဝ်လၢတ်ႈၼင်ႇၼႆ။ မိူၼ်ၼင်ႇၸၢဝ်းၶိူဝ်းၼႃႇၵႃႉၼႆၵေႃႈ ယူႇဝႆႉတင်းသွင်ၾင်ႇ။ ၸင်ႇၼၼ်လႄႈ သင်ဝႃႈႁဵတ်းႁူဝ်ႉၵင်ႈတႄႉ ငၢႆးမိူၼ်ထႅၵ်ႇႁိူၼ်းလင်ၼိုင်ႈပဵၼ်သွင်လင်သေဢမ်ႇၵႃး ပိၵ်ႉတၼ်ပႃးႁူးၽၵ်းတူၶဝ်ႈဢွၵ်ႇၵၼ်ထႅင်ႈ။ တေမိူၼ်ၼင်ႇၵူၼ်းႁိူၼ်းလဵဝ်ၵၼ်ၵေႃႈ တေဢမ်ႇၸၢင်ႈလႆႈႁၼ်ၵၼ် ဢမ်ႇၸၢင်ႈၶဝ်ႈဢွၵ်ႇၵၼ်။ ဝၢၼ်ႈဢၼ်ယူႇတိတ်းၸပ်းလႅၼ်ၶႅၼ်ႈၸိူဝ်းၼႆႉ မီးမွၵ်ႈ 700 ပၢႆ။ ပေႃးဢဝ်ပၵ်းပိူင်ၵူႈၸိုင်ႈမိူင်းဝႃႈဝႆႉတႄႉ ပေႃးတေမၵ်းမၼ်ႈလွမ်ႉႁူဝ်ႉၵင်ႈလႅၼ်လိၼ် ဢၼ်ၶႅၼ်ႈမိူင်းတေႃႇမိူင်းၼႆၸိုင် တေလႆႈပၵ်းႁူဝ်ႉလွမ်ႉ ၵွၼ်ႇပႆထိုင်တီႈလႅၼ်မၼ်းၼၼ်ႉ မွၵ်ႈ 150 မဵတ်ႉ။ ဝၢၼ်ႈဢၼ်တိတ်းၸပ်းယူႇၸွမ်းမိူင်းႁူမ်ႈတုမ်မၢၼ်ႈလႄႈဢိၼ်းတီးယႃးၼႆႉသမ်ႉ ႁိူၼ်းတင်းသွင်ၾင်ႇ ယူႇတိတ်းၸပ်းၵၼ်ႁႅင်းဝႆႉလႄႈ လင်ႁိူၼ်းၸိူဝ်းၼႆႉ ၸၢင်ႈၵႂႃႇတူၵ်းယူႇၼႂ်းၶွပ်ႇၶဵတ်ႇလႅၼ်ၶႅၼ်ႈသွင်ၸိုင်ႈမိူင်းၼၼ်ႉ။ လွင်ႈဢိၼ်းတီးယႃးလွမ်ႉႁူဝ်ႉၶႅၼ်ႈမိူင်းၸိူင်ႉၼႆၼႆႉ ဢမ်ႇၸႂ်ႈလႅၼ်လိၼ်မိူင်းႁူမ်ႈတုမ်မၢၼ်ႈတီႈလဵဝ်ၵူၺ်း။ မိူၼ်ၼင်ႇလႅၼ်လိၼ်ဢၼ်တိတ်းၸပ်းၵၼ်တင်းပႃႇၵိတ်ႉသတၢၼ်ႇ ပင်းၵလႃးတဵတ်ႈၸိူဝ်းၼႆႉၵေႃႈ လွမ်ႉႁူဝ်ႉၶႅၼ်ႈဝႆႉမိူၼ်ၵၼ်။ လႅၼ်လိၼ်ဢၼ်မိူင်းဢိၼ်းတီးယႃးလႄႈမိူင်းပင်းၵလႃးတဵတ်ႈ ၶႅၼ်ႈၵၼ်ဝႆႉ မီးလၵ်းမၼ်း 2000 ပၢႆ။ ၼၼ်ႉၵေႃႈ ပေႃးမီးၵူၼ်းလၵ်ႉၶၢမ်ႈႁူဝ်ႉၸိုင် ၾၢႆႇပႂ်ႉလႅၼ်လိၼ်ဢိၼ်းတီးယႃး ယိုဝ်းပႅတ်ႈဢမ်ႇယွမ်း 1000 ၵေႃႉယဝ်ႉၼႆ ၾၢႆႇလူလွမ်သုၼ်ႇလႆႈ ယၢမ်ႈလၢတ်ႈဝႆႉၼင်ႇၼႆ။ လွင်ႈဢိၼ်းတီးယႃးလွမ်ႉႁူဝ်ႉၶႅၼ်ႈမိူင်းၼႆႉ ၾၢႆႇၼႂ်းမိူင်းဢိၼ်းတီးယႃးတႄႉ လိုဝ်းယူႇၼႂ်းသိုဝ်ႇၶၢဝ်ႇလၢႆဢၼ်သေတႃႉ ၾၢႆႇတၢင်းမိူင်းႁူမ်ႈတုမ်မၢၼ်ႈတႄႉ ဢမ်ႇႁၼ်တုမ်ႉတွပ်ႇပိုၼ်ၽၢဝ်ႇလၢတ်ႈသင်။ မိူဝ်ႈမိၼ်းဢွင်ႇလၢႆႇၶိုၼ်ႈပဵၼ်ၸွမ်ၸိုင်ႈသေ ၵႂႃႇမိူင်းဢိၼ်းတီးယႃးၼၼ်ႉၵေႃႈ ဢမ်ႇႁၼ်ဢဝ်လွင်ႈလွမ်ႉႁူဝ်ႉၶႅၼ်ႈမိူင်းၼႆႉ ပိုၼ်ၽၢဝ်ႇဢွၵ်ႇလၢတ်ႈသင်ပဵၼ်တၢင်းၵၢၼ်။ ၵူၺ်းၵႃႈ ယူႇတီႈၸုမ်းတူင်ႉၼိုင်တႃႇၸၢဝ်းၶိူဝ်းၼႃႇၵႃႉၸုမ်းၼိုင်ႈ UTNC တႄႉ ၵႂႃႇႁူပ်ႉဢုပ်ႇတူၺ်းလွင်ႈၼႆႉ တီႈတပ်ႉပႂ်ႉလႅၼ်လိၼ်မိူင်းဢိၼ်းတီးယႃးယူႇဝႃႈၼႆ။ လွင်ႈၼႆႉ ၽၢႆႇတပ်ႉပႂ်ႉလႅၼ်လိၼ်မိူင်းဢိၼ်းတီးယႃး ၶိုၼ်းတွပ်ႇဝႃႈ ဢၼ်လွမ်ႁူဝ်ႉၶႅၼ်ႈမိူင်းၼႆႉ လူင်ပွင်ၸိုင်ႈတင်းသွင်ၽၢႆႇ တူၵ်းလူင်းၵၼ်သေ ၸင်ႇႁဵတ်းၵူၺ်းၼႆယူႇ။ ဢၼ်ႁဵတ်းႁူဝ်ႉၶႅၼ်ႈၼႆႉ ၸပ်းပႃးၸႄႈတွၼ်ႈ တူပ်းမိုဝ်းႁိူမ်ႇ ၼၼ်ႇတမူးလႄႈ ၸႄႈၵႅင်း ၸိူဝ်းၼႆႉ။ ႁိမ်းႁွမ်းၸိူဝ်းၼၼ်ႉသမ်ႉ မီးဝႆႉၸုမ်းယိပ်းၵွင်ႈၵၢင်ႇ ဢၼ်လုၵ်ႉၽိုၼ်ႉသိုၵ်းမၢၼ်ႈဝႆႉလၢႆၸုမ်း။ ၼႂ်းပီ 2025 ၼၼ်ႉ ဢိၼ်းတီးယႃး လွမ်ႉႁူဝ်ႉပူၼ်ႉၶဵတ်ႇလႅၼ်လိၼ် မိူင်းႁူမ်ႈတုမ်မၢၼ်ႈမႃးလႄႈ PDF တမူးၶဝ် ဢွၼ်ၵၼ်ၵႂႃႇပၼ်ၾၢင်ႉဢိၼ်းတီးယႃးယဝ်ႉၵမ်းၼိုင်ႈၼႆ BBC ႁၢႆးငၢၼ်းဝႆႉ။ လႅၼ်လိၼ်မိူင်းႁူမ်ႈတုမ်မၢၼ်ႈလႄႈ ဢိၼ်းတီးယႃး တိတ်းၸပ်းၵၼ်ၼႆႉၵေႃႈ လွမ်ႉႁူဝ်ႉယူႇႁဵတ်းၼၼ်သေတႃႉ တီႈၵႂၢင်ႈတီႈၵႅပ်ႈ ဢၼ်ႁဵတ်းႁူဝ်ႉၸိူဝ်းၼႆႉ ပႆႇတႅတ်ႈၼႅတ်ႈလီ ၸၢင်ႈပဵၼ်မႃးပၼ်ႁႃမႂ်ႇထႅင်ႈလူးၵွၼ်ႇၼႆ ၽူႈလဵပ်ႈႁဵၼ်းလွင်ႈဢိၼ်းတီးယႃးလႄႈမိူင်းမၢၼ်ႈ ဢွၼ်ၵၼ်လၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။